မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်။ ၵမ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈတူင်ႉၼႆၶႃႈၼေႃႈ။ ၼိမိတ်ႈတူင်ႉၼႆႉ မီးယူႇသၢမ်မဵဝ်းၶႃႈ။ တူင်ႉတၢင်းၵၢင်၊ တူင်ႉၽၢႆႇၶႂႃ၊ တူင်ႉၽၢႆႇသၢႆႉၶႃႈၼေႃႈ။ ၼိမိတ်ႈၼိူဝ်ႉတူင်ႉ ဝႃႈၼႆၶႃႈ။ ႁူဝ်တူင်ႉ ၸေးၸိမ်ႇလွင်ႈမၢၵ်ႈမီး တၵ်းတူဝ်းတွၼ်း။ ၼင်ႁူဝ်တူင်ႉ ပၢႆးယူႇလီတၵ်းယွပ်ႈယွမ်း။ ၼႃႈၽၢၵ်ႇတူင်ႉ ၶုၼ်တၵ်းယုၵ်ႉယွင်ႈ။ တႃတူင်ႉ လွင်ႈၶႆႈၸႂ်တၵ်းပဵၼ်။ ၸဵင်ႇတႃတူင်ႉ တၵ်းတေထူပ်းလွင်ႈမူၼ်ႈသိူဝ်း။ သူပ်းၽၢႆႇၼိူဝ်တူင်ႉ ၸၢင်ႈလႆႈၽိတ်းမေႃးပိူၼ်ႈ။ သူပ်းၽၢႆႇတႂ်ႈတူင်ႉ တၵ်းလႆႈၵိၼ်တၢင်းၵိၼ်ဢၼ်ဝၢၼ်။ ၵၢင်းတူင်ႉ တၵ်းလႆႈၽိတ်းပိူၼ်ႈ။ ၶေႃးတူင်ႉ တၵ်းလႆႈၶူဝ်းၶွင်ငိုၼ်းၶမ်း။ ၵွင်းလင်တူင်ႉ တၵ်းလႆႈၶူဝ်းၼုင်ႈတၢင်းဝႆ။ မၢၵ်ႇႁူဝ်ၸႂ်တူင်ႉ တၵ်းလႆႈဢုၵ်ႉၸႃႇတမ်ႈတီႈၵေႃႉႁၵ်ႉ။ သၢႆလီတူင်ႉ တၵ်းလႆႈဢုၵ်ႉၸႃႇတၵ်းလိုဝ်းႁူင်။ ဢင်ႇၵႃႇတူင်ႉ တၵ်းလႆႈဢုၵ်ႉၸႃႇတၵ်းလႆႈၽိတ်းမေႃးၵၼ်တင်းလုၵ်ႈမေး။ ႁူဝ်မႄႈမိုဝ်းတူင်ႉ ပၢႆးယူႇလီတၵ်းတဵမ်ထူၼ်ႈ။ ၼိဝ်ႉၸီႉတူင်ႉ တၵ်းလႆႈၽိတ်းပိူၼ်ႈ။ ၼိဝ်ႉၵၢင်တူင်ႉ တၵ်းလႆႈယတၼႃႇ မႃႉ ဝူဝ်း ၵႂၢႆး ၸၢင်ႉ လူတ်ႉၵႃး ၶိူင်ႈၶီႇ။ ၼိဝ်ႉတၢမ်းတူင်ႉ တၵ်းတေထူပ်းၵေႃႉႁၵ်ႉ ဝႃႈၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းၽၢႆႇၶႂႃတူင်ႉၶႃႈၼေႃႈ။ ၼင်ႁူဝ်တူင်ႉၽၢႆႇၶႂႃ တၵ်းလႆႈလၢပ်ႈ တၵ်းလႆႈလုၵ်ႈၼွင်ႉၶႃႈၸႂ်ႉ။ ၽၢႆႇၼိူဝ်ၶူၼ်တႃတူင်ႉ တၵ်းလႆႈလၢပ်ႈ တၵ်းလႆႈၶႃႈၸႂ်ႉ။ ၽၢႆႇတႂ်ႈတႃတူင်ႉ ၽေးတၵ်းၼမ် တၵ်းထူပ်းၵေႃႉႁၵ်ႉ။ ၶူႈၼင်တူင်ႉ ၵူၼ်းတင်းၼမ် တၵ်းႁၵ်ႉပႅင်း။ သီႇသူပ်းတူင်ႉ တေလႆႈလၢတ်ႈတေႃႇၵေႃႉႁၵ်ႉ။ ၵႅမ်ႈတူင်ႉ တေလႆႈထူပ်းၵေႃႉႁၵ်ႉ။ ႁူတူင်ႉ တၵ်းလႆႈလၢပ်ႈ ၽူႈယိင်းတၵ်းၸၢင်ႈၵႅမ်ႇဢမ်ႇလီၼိူဝ်ႁဝ်း။ ႁူဝ်မႃႇတူင်ႉ တၵ်းလႆႈၼၢင်းယိင်းလီ တၵ်းလႆႈၶူဝ်းၼုင်ႈတၢင်းဝႆလီ။ ၶႅၼ်တူင်ႉ တၵ်းလႆႈတႆးၵေႃႉလီ။ ၽႃႇမိုဝ်းတူင်ႉ လွင်ႈၶႆႈၸႂ်တၵ်းထိုင်တီႈ တၵ်းလႆႈၵိၼ်ဢၼ်လီဢၼ်ဝၢၼ်။ ပွင်မိုဝ်းတူင်ႉ တၵ်းမၢၵ်ႈမီးၶိုၼ်ႈယႂ်ႇ။ ၼူမ်းတူင်ႉ တၵ်းထူပ်းတႆးၵေႃႉလီ တၵ်းလႆႈလၢပ်ႈ။ ၼႃႈဢူၵ်းတူင်ႉ တၵ်းလႆႈငိုၼ်းတွင်းၶူဝ်းၶွင်။ ပဵမ်ႉတူင်ႉ တၵ်းလႆႈငိုၼ်းၶမ်းယတၼႃႇတၢင်းၵိၼ်လီ။ ဢႅင်ႈဢႅဝ်တူင်ႉ တၵ်းလႆႈဢုၵ်ႉၸႃႇယတၼႃႇတႆးၵေႃႉ။ တွင်ႉတူင်ႉ တၵ်းတေလႆႈၵိၼ်တၢင်းၵိၼ်ဢၼ်ဝၢၼ်။ ႁူဝ်ၼဝ်ႇတူင်ႉ ပိူၼ်ႈတၵ်းပူႇၸေႃႇ။ ၵုမ်ႇၵူၼ်ႈတူင်ႉ တၵ်းထူပ်းဢုပၢတ်ႈ။ ၶႃတူင်ႉ တၵ်းထူပ်းၵေႃႉႁၵ်ႉ။ ႁူဝ်ၶဝ်ႇတူင်ႉ ၵေႃႉႁၵ်ႉတၵ်းႁွတ်ႈၽႅဝ်။ တွင်ႇၼွင်ႈတူင်ႉ တၵ်းထူပ်းလွင်ႈၸႂ်သုၵ်ႉယုင်ႈ။ ၽႃႇတိၼ်တူင်ႉ တၵ်းလႆႈၶူဝ်းၼုင်ႈတၢင်းဝႆ တၵ်းလႆႈဢွၵ်ႇၶၢဝ်းတၢင်း။ ဢၼ်လၢတ်ႈမႃးၼႆႉ ပဵၼ်ၽၢႆႇၶႂႃတူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၽၢႆႇသၢႆႉတူင်ႉၼႆၶႃႈ။ ၼင်ႁူဝ်တူင်ႉၽၢႆႇသၢႆႉ တၵ်းလႆႈထူပ်းလွင်ႈၸႂ်သုၵ်ႉယုင်ႈ တၵ်းလႆႈငိၼ်းၶၢဝ်ႇငၢဝ်းဢမ်ႇလီ။ ၽၢႆႇၼိူဝ်ၶူၼ်တႃတူင်ႉ လွင်ႈၶႆႈၸႂ်တၵ်းပဵၼ်။ ၽၢႆႇတႂ်ႈတႃတူင်ႉ တၵ်းလႆႈထူပ်းလွင်ႈၸႂ်သုၵ်ႉယုင်ႈဢၼ်ယႂ်ႇလူင်။ ၶူႈၼင်တူင်ႉ ၸႂ်တၵ်းၵတ်းယဵၼ်သိူဝ်းသႃႇ။ သီႇသူပ်းတူင်ႉ ပိူၼ်ႈတၵ်းဢမ်ႇၼႃႇလူဝ်ႇၼိူဝ်ႁဝ်း။ ၵႅမ်ႈတူင်ႉ တၵ်းလႆႈငိုၼ်းၶမ်းၵႅဝ်ႈသႅင်ယတၼႃႇ။ ႁူတူင်ႉ တၵ်းငိၼ်းၶၢဝ်ႇငၢဝ်းလီ။ ႁူဝ်မႃႇတူင်ႉ တၵ်းလႆႈဢုၵ်ႉၸႃႇယတၼႃႇၵႅဝ်ႈသႅင်။ ၶႅၼ်တူင်ႉ တၵ်းလႆႈဢုၵ်ႉၸႃႇ တၵ်းလႆႈၵိၼ်တၢင်းၵိၼ်ဢၼ်လီဢၼ်ဝၢၼ်။ ၽႃႇမိုဝ်းတူင်ႉ တၵ်းလႆႈၽူႈယိင်းၼၢင်းသၢဝ် တၵ်းလႆႈလၢတ်ႈၵႂၢမ်းလီ။ ပွင်မိုဝ်းတူင်ႉ ၸေးၸိမ်ႇလွင်ႈမၢၵ်ႈမီး တၵ်းတူဝ်းတွၼ်း တၵ်းထူပ်းၵေႃႉႁၵ်ႉ။ ၼူမ်းတူင်ႉ တၵ်းလႆႈလုၵ်ႈလၢင်းယတၼႃႇ တၵ်းလႆႈၶႃႈၸႂ်ႉလီ။ ၼႃႈဢူၵ်းတူင်ႉ တၵ်းလႆႈမႆႈၸႂ်လိူတ်ႇမႆႈ။ ပဵမ်ႉတူင်ႉ တၵ်းလႆႈလၢပ်ႈ ၶုၼ်တၵ်းမႃးၸႃႉၸွႆႈထိုင်။ ဢႅင်ႈဢႅဝ်တူင်ႉ ၶူဝ်းလဵင်းတၵ်းႁၢႆ။ တွင်ႉတူင်ႉ လၢပ်ႈလူင်တၵ်းၶဝ်ႈ။ ႁူဝ်ၼဝ်ႇတူင်ႉ ဢမ်ႇလီ။ ၵုမ်ႇၵူၼ်ႈတူင်ႉ တၵ်းဢွင်ႇပေႉၽေးၶဵၼ်။ ၶႃတူင်ႉ တင်းၽူႈၸိူဝ်းယူႇၸွမ်းၵၼ် ၸၢင်ႈထၢင်ႇပိူင်ႈၵၼ်။ ႁူဝ်ၶဝ်ႇတူင်ႉ ပိူၼ်ႈတၵ်းၵႅမ်ႇဢမ်ႇလီၼိူဝ်ႁဝ်း ၶူဝ်းၶွင်ဢုၵ်ႉၸႃႇၸၢင်ႈလူႉသုမ်း။ တွင်ႇၼွင်ႈတူင်ႉ တေလႆႈဢွၵ်ႇၶၢဝ်းတၢင်း ၼၢင်းယိင်းၶဝ်ၸၢင်ႈဝႆႉၸႂ်ၼိူဝ်ႁဝ်း။ ၽႃႇတိၼ်တူင်ႉ တၵ်းလႆႈမႆႈၸႂ် ပၢႆးယူႇလီတၵ်းယွပ်ႈယွမ်း ဝႃႈၼင်ႇၼႆ။ ဢၼ်လၢတ်ႈမႃးၼႆႉၵေႃႈ ပဵၼ်လွင်ႈတူင်ႉၽၢႆႇသၢႆႉၼႆၶႃႈ။ ဢၼ်ၼႆႉၵေႃႈ လႆႈႁူႉၸွမ်းၽိုၼ်ပပ်ႉလေႃးၵီႇၵတဵၼ်ႇ မၢႆ 10 ဢၼ်ၸဝ်ႈတေႇၸိင်ႇတႃႉ ဝၢၼ်ႈသူႈ ၵဵပ်းႁွမ်တွမ်တႅမ်ႈဝႆႉ ဝႃႈၼႆၶႃႈ။ လွင်ႈၼိမိတ်ႈတူင်ႉသၢမ်ဢွင်ႈတီႈၼႆႉၵေႃႈ သုတ်းယဝ်ႉတီႈၼႆႈၶႃႈဢေႃႈ။ မႂ်ႇသုင်ၶႃႈ။